မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ပဵၼ်လိူၼ်မႂ်ႇၶမ်ႈၼိုင်ႈၶႃႈဢေႃႈ။ မိူဝ်ႈၼႆႉ ပဵၼ်လိူၼ်မႂ်ႇၶမ်ႈၼိုင်ႈၶႃႈ။ ပေႃးဝႃႈ လိူၼ်မႂ်ႇၶိုၼ်ႈမႃး ပေႃးၼႆ ပုၼ်ႈတႃႇ ၼႃႈတီႈသြႃႇ တေမႃးလၢတ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ပီႈၼွင်ႉၽူႈထွမ်ႇငိၼ်းႁဝ်း တႆးၵေႃႉႁဝ်း ၵူႈၵေႃႉၵူႈၵူၼ်းတႄႉ ၶေႃႈထီႉၼိုင်ႈ တွၼ်ႈထီႉၼိုင်ႈ ၼႂ်းၼႃႈၵၢၼ်သြႃႇ တေလႆႈလၢတ်ႈပၼ် ပေႃႈမႄႈၵူၼ်းမိူင်းၵေႃႈ မီးယူႇဝႃႈ မိူဝ်ႈၼႆႉ ပဵၼ်လိူၼ်မႂ်ႇၶမ်ႈၼိုင်ႈၶႃႈ။ ႁႂ်ႈဢွၼ်ၵၼ်သုၵ်ႈႁူဝ်ၼမ်ႉမၢၵ်ႇၶွၼ်ၶႃႈ။ ၵူႈၵေႃႉၵူႈၵူၼ်း ႁႂ်ႈဢၢပ်ႇၼမ်ႉမၢၵ်ႇၶွၼ် မိူဝ်ႈၼႆႉၶႃႈ။ ၵူႈၵေႃႉၵူႈၵူၼ်းၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ လႆႈတႆးၵေႃႉၵူႈၵေႃႉၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ လိူၼ်မႂ်ႇၶမ်ႈၼိုင်ႈ ႁႂ်ႈဢၢပ်ႇၼမ်ႉမၢၵ်ႇၶွၼ်ၶႃႈ။ ႁႂ်ႈဢွၼ်ၵၼ်ဢၢပ်ႇၼမ်ႉမၢၵ်ႇၶွၼ် ၵႃႈပဵၼ် ၵျူဝ်ႇဢူၼ်ႈၵိင်းၼွမ်း ၵျူဝ်ႇပိုဝ်ႉ ဢမ်ႇလီတင်းသဵင်ႈ ႁႂ်ႈမၼ်းလွင်ႈ ႁႂ်ႈမၼ်းလႆၵႂႃႇ ၸွမ်းၼမ်ႉၸွမ်းၼႆးသဵင်ႈသဵင်ႈ။ ဢၼ်တီႈဢမ်ႇလီတၢင်းလူင် ၵႃႈပဵၼ်ၵျူဝ်ႇပိုဝ်ႉ ၵျူဝ်ႇဢူၼ်ႈ ၵႃႈပဵၼ်ပိူၼ်ႈသႄႉပိူၼ်ႈၼႄး တွမ်သူပ်းတွမ်ပၢၵ်ႇ ၵႃႈပဵၼ်တွမ်ပၢၵ်ႇၽူႈယိင်းၼုင်ႈသိၼ်ႈလၢႆး ၵႃႈပဵၼ်တွမ်ပၢၵ်ႇၽူႈၸၢႆးၼုင်ႈၵူၼ်ၶွမ်ႈ ၵႃႈပဵၼ်တွမ်ပၢၵ်ႇယိင်း တွမ်ပၢၵ်ႇၸၢႆး တွမ်ပၢၵ်ႇၶိင်း တွမ်ပၢၵ်ႇၼၢႆး တွမ်ပၢၵ်ႇၼၢႆးၶၢဝ် တွမ်ပၢၵ်ႇမၢဝ်ႇ တွမ်ပၢၵ်ႇသၢဝ်တင်းသဵင်ႈ ၵႃႈပဵၼ်တွမ်ပၢၵ်ႇ မဵဝ်းဢမ်ႇလီတင်းသဵင်ႈၼၼ်ႉ ၵႂႃႇပၢၵ်ႇသူဝ်ႈႁႅၼ် သႅၼ်ၸူဝ်ႈမုင်ႈ တူၵ်းၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ် ၵႂႃႇၵႆၵႆ ပႆလိုၵ်ႉလိုၵ်ႉ ဢုမ်ႇၽႃႉ ဝႃႈၼႆၼႃႇ။ ဝႃႈၼၼ်ၼႃႇ ပေႃးဝႃႈၼၼ်ၼေႃႈၵေႃႈ ဢဝ်ၼမ်ႉမၢၵ်ႇၶွၼ် တွင်ႈသႂ်ႇၵွၵ်းႁူဝ်ႁဝ်း သၢမ်ၵမ်းၼႃႇ။ တွင်ႈသႂ်ႇၵွၵ်းႁူဝ်ႁဝ်း သၢမ်ၵမ်း တွင်ႈသူဝ်းၼႃႇ တွင်ႈထႅင်ႈၵမ်း သူဝ်းၼႃႇ တွင်ႈထႅင်ႈၵမ်း သူဝ်းၼႃႇၼႃႇ။ မိူဝ်ႈၼႆႉ လိူၼ်မႂ်ႇၶမ်ႈၼိုင်ႈၶႃႈ ဢၢပ်ႇၼမ်ႉမၢၵ်ႇၶွၼ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ၵႃႈပဵၼ်ၵျူဝ်ႇပိုဝ်ႉၵျူဝ်ႇဢူၼ်ႈ ဢတိၵ်ႈၼမိၵ်ႈ ၼွၼ်းၽၼ်ဢမ်ႇလီ ၼွၼ်းၵႃႉယွႆႉ ႁဵတ်းဢမ်ႇတေႃႇ ၵေႃႇဢမ်ႇထုၵ်ႇ တိုမ်တိုမ်တမ်တမ် ၵႂႃႇတၢင်းၵေႃႈ ၶီႈလိုတ်းပိုတ်းတၢပ်ႇ လၢတ်ႈသင်ၵေႃႈ ပိူၼ်ႈဢမ်ႇထွမ်ႇဢမ်ႇဢဝ် လၢတ်ႈတေႃႇသင်ၵေႃႈ ပိူၼ်ႈဢမ်ႇၶႂ်ႈထွမ်ႇ ပိူၼ်ႈဢမ်ႇၶႂ်ႈယိၼ်း ၵုမ်ႇပိူၼ်ႈသႄႉပိူၼ်ႈၼႄး တၵ်ႉၵႃႈမဵဝ်းဢမ်ႇလီတင်းသဵင်ႈၼၼ်ႉ ဢၼ်တီႈဢမ်ႇၵျိူၵ်ႈဢမ်ႇလူဝ်ႇတင်းသဵင်ႈၼၼ်ႉ ႁႂ်ႈမၼ်းတူၵ်းၵႂႃႇၸွမ်းၼမ်ႉမၢၵ်ႇၶွၼ်သဵင်ႈသဵင်ႈ ႁႂ်ႈတူၵ်းၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ် ဢၼ်တီႈဢမ်ႇလီတင်းသဵင်ႈ ၵႂႃႇပၢၵ်ႇသူဝ်ႈႁႅၼ် သႅၼ်ၸူဝ်ႈမုင်ႈ တူၵ်းၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ် ၵႂႃႇၵႆၵႆ ပႆလိုၵ်ႉလိုၵ်ႉ မဵဝ်းဢမ်ႇလီတင်းလူင် မဵဝ်းဢမ်ႇႁူင်တင်းလၢႆ ၵႂႃႇသဵင်ႈသဵင်ႈ ၽႃႉထဵၵ်း ဝႃႈၼႆၼႃႇ။ မိူဝ်ႈၼႆႉ လိူၼ်မႂ်ႇၶမ်ႈၼိုင်ႈၶႃႈ မႃးသွၼ် ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈဢၢပ်ႇၼမ်ႉမၢၵ်ႇၶွၼ်ၶႃႈ။ ဢၢပ်ႇၼမ်ႉမၢၵ်ႇၶွၼ်ၶႃႈ မိူဝ်ႈၼႆႉၼႃႇ။ ဢၢပ်ႇၼမ်ႉမၢၵ်ႇၶွၼ် ၵူႈၵေႃႉၵူႈၵူၼ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မီးငိုၼ်းမီးၶမ်း ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈမဵတ်ႉတႃႇလီ ၽီႁၼ်ၽီႁၵ်ႉ ၵူၼ်းႁၼ်ၵူၼ်းႁၵ်ႉ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်လိူၼ်မႂ်ႇၶမ်ႈၼိုင်ႈၶႃႈ။ ဢွၼ်ၵၼ်သုၵ်ႈႁူဝ်ဢၢပ်ႇၼမ်ႉမၢၵ်ႇၶွၼ်ၶႃႈၼေႃႈ။ ဢၼ်ၼႆႉပဵၼ်ၼႃႈတီႈပူႇသြႃႇၶႃႈ။ သြႃႇႁဝ်းၵေႃႈလႆႈမီးယူႇတင်းၼမ် ၵမ်ႈၽွင်ႈၵေႃႈပိူၼ်ႈတၼ်းၼေႃႈ။ ဢၼ်ၼႆႉၵေႃႈပဵၼ်ပေႃႈသြႃႇမိူင်းလီ လႆႈမႃးဢွၵ်ႇလၢတ်ႈလၢႆးၵၢၼ်ပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈဢၢပ်ႇၼမ်ႉမၢၵ်ႇၶွၼ် ၵူႈၵေႃႉၵူႈၵူၼ်းၶႃႈ။ ၵႃႈပဵၼ်ၼွၼ်းၵႃႉယွႆႉၵႃႉယိတ်ႈ ၵႃႈပဵၼ်ၼွၼ်းတိုၼ်ႇလႃႈ ၵႃႈပဵၼ်ၵျူဝ်ႇဢူၼ်ႈၵိင်းၼွမ်း ၵျူဝ်ႇဢမ်ႇလီၵိင်းဢမ်ႇလီ ၵျူဝ်ႇပိုဝ်ႉၵျူဝ်ႇဢူၼ်ႈတင်းလၢႆ ႁႂ်ႈႁၢႆၵႂႃႇသဵင်ႈသဵင်ႈၼႃႇ။ တင်ႈတႄႇဝၼ်းၼႆႉၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈယူႇလီၵိၼ်ဝၢၼ် ယူႇသၢၼ်းၵိၼ်ပျေႃႇ တူဝ်ၵျေႃႇၸႂ်ၵျေႃႇ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈ ဢွင်ႇဢွင်ႇမၢၼ်မၢၼ်ၶႃႈ။ ပေႃးၶႂ်ႈလွတ်ႈၵႃႇထႃႇမၼ်းၵေႃႈဝႃႈ ပေႃးယိပ်းၼမ်ႉမၢၵ်ႇၶွၼ်မႃးယဝ်ႉၼႆ ပေႃးတူမ်ႈၼမ်ႉမၢၵ်ႇၶွၼ်ၵေႃႈဝႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ ဝႃႈၸိူင်ႉၼႆၼႃႇ။ ပေႃးဝႃႈသၢမ်ၵမ်းယဝ်ႉၵေႃႈ ဢဝ်ၼမ်ႉမၢၵ်ႇၶွၼ်တွင်ႈၵွၵ်းႁူဝ်ၼႃႇ၊ ဢဝ်ၼမ်ႉမၢၵ်ႇၶွၼ်တွင်ႈၵွၵ်းႁူဝ်ၼႃႇ ယိပ်းဝၢၼ်ႇဢဝ် ယိၼ်း ဢဝ်မိုဝ်းႁဝ်းယိပ်း ဝၢၼ်ႇၼမ်ႉမၢၵ်ႇၶွၼ် ယဝ်ႉၵေႃႈလၢတ်ႈ မဵဝ်းဢမ်ႇလီတင်းသဵင်ႈ ၸူဝ်ႈပိူဝ်ႉၸူဝ်ႈဢူၼ်ႈ ၼွၼ်းၵႃႉယွႆႉ ၼွၼ်းတိုၼ်ႇလႃႈ လၢပ်ႈတိုမ် မဵဝ်းဢၼ်ၸူဝ်ႈပိူဝ်ႉၸူဝ်ႈဢူၼ်ႈၼၼ်ႉ တူၵ်းၵႂႃႇၵႃႈၼမ်ႉ ၸမ်ႉၵႂႃႇၵႃႈလိၼ် ၵႂႃႇပၢၵ်ႇၸူဝ်ႈႁႅၼ် သႅၼ်ၸူဝ်ႈမုင်ႈ ၵႂႃႇၵႆၵႆ ပႆလိုၵ်ႉလိုၵ်ႉ မဵဝ်းဢမ်ႇလီတင်းလူင် မဵဝ်းဢမ်ႇႁူင်ႈတင်းလၢႆ ၵႂႃႇၵႆၵႆ ပႆလိုၵ်ႉလိုၵ်ႉ ၵႂႃႇပၢၵ်ႇၸူဝ်ႈႁႅၼ် သႅၼ်ၸူဝ်ႈမုင်ႈ ဢုမ်ႇၽႃႉ ဝႃႈၼၼ်ၼႃႇ။ ဢၢပ်ႇၼမ်ႉမၢၵ်ႇၶွၼ်ၶႃႈ မိူဝ်ႈၼႆႉ ဢၢပ်ႇၼမ်ႉမၢၵ်ႇၶွၼ်ၶႃႈ။ လိူၼ်ၼႆႉပဵၼ်လိူၼ်လႃႈတၢမ်ႇ ပေႃႈမႄႈပီႈၼွင်ႉ ၵူၼ်းဢၼ်ၵိူတ်ႇဝၼ်း ဝၼ်းဢီႈသင်ၶႃႈ ၸဵင်ႇႁႃႈၵဝ်ႈမႃၼမ် 60 ၵမ်လီသႃႇ 3 7 11 ဢွၵ်ႇၵိင်ႇ 4 8 ၵထိင်ႇ ၸဵဝ်းယၢဝ်း ၼႆၶႃႈဝႃႈၼႃႇ။ 4 8 ၵထိင်ႇ ၸဵဝ်းယၢဝ်း ၼႆၶႃႈ။ လိူၼ် 4 လိူၼ် 8 လိူၼ် 12 ၶႃႈၼေႃႈ ပဵၼ်လိူၼ်လႃႈတၢမ်ႇ ၸိူဝ်းၵေႃႉၵူၼ်းဢၼ်ၵိူတ်ႇဝၼ်းဢင်းၵၢၼ်းၶႃႈ။ ၵူၼ်းဢၼ်ၵိူတ်ႇဝၼ်းဢင်းၵၢၼ်း ၽူႈလႂ်ၽႂ်ၵိူတ်ႇဝၼ်းဢင်းၵၢၼ်း လႄႈ ဝၼ်းပုတ်ႉ ၼႆၵေႃႈ ၵွပ်ႈပိူဝ်ႈဝႃႈပဵၼ်လိူၼ်လႃႈတၢမ်ႇ ဢမ်ႇလီဢဝ်မေးမႂ်ႇၶႃႈ၊ ဢမ်ႇလီဢဝ်ၽူဝ်မႂ်ႇၶႃႈ၊ ဢမ်ႇလီၶၢႆႉတီႈၼွၼ်းၶႃႈ၊ ဢမ်ႇလီသိုဝ်ႉၶူဝ်းဢၼ်မီးၵႃႈမီးၶၼ် ဢၼ်ၸၢင်ႈၵဵပ်းဝႆႉလႆႈႁိုင်ႁိုင် ၸိူဝ်းၼၼ်ႉၶႃႈ။ ၼႂ်းလိူၼ်လႃႈတၢမ်ႇၼႆႉ ၵူၼ်းၸိူဝ်းပီႈၼွင်ႉ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၸိူဝ်းၵိူတ်ႇဝၼ်းဢင်းၵၢၼ်း ႁႂ်ႈဝႆႉသတိ လွင်ႈလၢတ်ႈလွင်ႈၸႃ လွင်ႈဢုပ်ႇၵၼ် လွင်ႈလၢတ်ႈတေႃႇၵၼ် ႁႂ်ႈဝႆႉသတိ လွင်ႈလၢတ်ႈသူပ်းလၢတ်ႈၵႂၢမ်း ၵွပ်ႈပိူဝ်ႈဝႃႈ လိူၼ်လႃႈတၢမ်ႇၼႆႉ ၸၢင်ႈမီးသူပ်းၼမ်ၵႂၢမ်းၽႄႈ ၸၢင်ႈမီးသူပ်းမီးၵႂၢမ်း ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈဢွၼ်ၵၼ်ဝႆႉသတိ ဝီႇရိယ လွင်ႈလၢတ်ႈၵႂၢမ်း လွင်ႈႁဵတ်းလွင်ႈသၢင်ႈ လွင်ႈၵႂႃႇလွင်ႈပႆ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈယမ်ႉ လွင်ႈၼုင်ႈလွင်ႈဝႆ ၵူႈလွင်ႈလွင်ႈ ႁႂ်ႈမီးသတိ ဝီႇရိယ ႁႂ်ႈမီးသတိပၺ်ႇၺႃႇ တွၼ်ႈတႃႇတေလႆႈယူႇၵႂႃႇ လွတ်ႈၽေး ၼႂ်းၶၢဝ်းယၢမ်းၼိုင်ႈလိူၼ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ၼႂ်းၶၢဝ်းယၢမ်းၼိုင်ႈလိူၼ်ၶႃႈ။ သင်ဝႃႈပဵၼ်လိူၼ်လႃႈတၢမ်ႇၵေႃႈ ပေႃးလူဝ်ႇဢဝ်ၽူဝ် လူဝ်ႇဢဝ်မေးၵေႃႈ လၢတ်ႈၵၼ်ဝႃႈ လိူၼ်ၼႆႉပဵၼ်လိူၼ်လႃႈတၢမ်ႇၶႃႈ ပႆႇဢဝ်ၶႃႈ ၼႆဝႃႈၼၼ်ၶႃႈ။ သင်ဝႃႈဢမ်ႇၵမ်ဢမ်ႇဝႄႈ ပေႃးၼႆၸိုင် မင်ႇၵလႃႇသွင်ႇယဝ်ႉ ၵူပ်ႉၵူႈယဝ်ႉ သွၼ်ႉမိင်ႈယဝ်ႉ သေတႃႉၵေႃႈ ဝၼ်းဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ တေၶိုၼ်းလႆႈၽၢတ်ႇလႆႈယၢၼ်ၵၼ် ၵမ်ႈၼမ်ပဵၼ်ၸိူင်ႉၼၼ်ၶႃႈ။ ထႅင်ႈလွင်ႈၼိုင်ႈၵေႃႈ ၸၢင်ႈပဵၼ်လွင်ႈႁဵတ်းႁႃၵိၼ်ဢမ်ႇၶိုၼ်ႈၶႃႈ မၼ်းတေတိုမ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢဝ်ႇမၢဝ်ႇသၢဝ်သၢဝ် ၸိူဝ်းဢၼ်ႁၵ်ႉၵၼ်ၵေႃႈ သင်ဝႃႈပဵၼ်လိူၼ်လႃႈတၢမ်ႇ ဢမ်ႇလီဢဝ်ၵၼ်ၶႃႈ။ ပေႃးဝႃႈၵေႃႉၼိုင်ႈဢမ်ႇႁူႉၵေႃႈ ၵေႃႉၼိုင်ႈႁူႉ လူဝ်ႇလႆႈပၼ်သတိၵၼ်ၶႃႈဢေႃႈ။ လူဝ်ႇလႆႈပၼ်သတိၵၼ်ၶႃႈ ယႃႇပေဢဝ် ၼႂ်းလိူၼ်လႃႈတၢမ်ႇၶႃႈ။ ၼႂ်းလိူၼ်လႃႈတၢမ်ႇၼႆႉ သင်ဝႃႈလႆႈၵႂႃႇၵႆပႆယၢဝ်း ၵႂႃႇၼွၼ်းၶိုၼ်းၼွၼ်းဝၼ်း ပေႃးၼႆၵေႃႈ ဝႆႉသတိ ၶူဝ်းလဵင်းၸၢင်ႈႁၢႆ ၸၢင်ႈမီးလွင်ႈသုၵ်ႉၸႂ် ၶမ်ၸႂ် မႆႈၸႂ် ၵိတ်ႇၶႂၢင်မႃး လၢႆလွင်ႈလၢႆတၢင်း။ ထႅင်ႈလွင်ႈၼိုင်ႈၵေႃႈ သင်ဝႃႈပိူၼ်ႈမႃးၸူဝ်းႁဵတ်းပၢႆးမၢၵ်ႈမီး တႃႇတေလူင်းဢလၢင်းယႂ်ႇယႂ်ႇလူင်လူင် တႃႇတေႁဵတ်းတၢင်းၵႃႉတၢင်းၶၢႆ ပုၼ်ႈတႃႇမၢၵ်ႈမီးၼႆၵေႃႈ ယႃႇပေႁပ်ႉ ယႃႇပေၵွႆႈႁပ်ႉၶႃႈ ယႃႇပေၵွႆႈႁပ်ႉၶႃႈ။ ႁႂ်ႈယႃႇပေႁပ်ႉလႃးလႃး။ ပေႃးၺႃးလိူၼ်လႃႈတၢမ်ႇၼႆႉ ၵၢၼ်သင်ၵေႃႈယဝ်ႉ ယႃႇပေႁပ်ႉလႃးလႃးၶႃႈ။ သင်ဝႃႈလႆႈႁပ်ႉၵေႃႈ ၵွပ်ႈပိူဝ်ႈမၼ်းဢမ်ႇလီၼင်ႇၸႂ်လႄႈ ၸၢင်ႈလႆႈၼွင်ႇတႃႉ ဝၢႆးလင်ၶိုၼ်းၶႃႈဢေႃႈ။ ပေႃးပဵၼ်ၵူၼ်းယူႇတီႈၼႂ်းမိူင်းလူင် ၶၢႆႉႁေႃ ၶၢႆႉႁိူၼ်း ၶၢႆႉတီႈၼွၼ်း ၸိူဝ်းၼႆႉၵေႃႈ ၼႂ်းလိူၼ်လႃႈတၢမ်ႇၼႆႉ ဢမ်ႇလီၶၢႆႉၶႃႈ။ လူဝ်ႇလႆႈၵမ် လူဝ်ႇလႆႈဝႄႈယူႇၶႃႈ။ ၵူၺ်းၵႃႈ သင်ဝႃႈဢမ်ႇၸၢင်ႈႁဵတ်းႁိုဝ် ၺႃးပိူၼ်ႈလိုပ်ႈၼႃႈလိုပ်ႈလင် ဢၼ်ၼၼ်ႉတႄႉ ၵွပ်ႈပိူဝ်ႈပဵၼ်ဢမိင်ႉ ၵွပ်ႈပိူဝ်ႈပဵၼ်ဢမိင်ႉ။ ဢမ်ႇၸႂ်ႈတူဝ်ႁဝ်းၶႂ်ႈၵႂႃႇႁဵတ်းႁင်းၵူၺ်း ဢမ်ႇၸႂ်ႈၸႂ်ႁဝ်းၶႂ်ႈႁဵတ်းႁင်းၵူၺ်း။ ပေႃးၸိူင်ႉၼၼ်တႄႉ ၵွပ်ႈဢမ်ႇဝႄႈ ဢမ်ႇလိူဝ်လွတ်ႈလႆႈလႄႈ မၼ်းလႃႈလီပဵၼ်သင်ၶႃႈ။ သင်ဝႃႈႁဝ်းႁူႉယူႇလႄႈ ႁဝ်းႁဵတ်းတႄႉ ၸၢင်ႈပဵၼ်ယူႇၶႃႈ။ မီးဢပုမ်ႇဢၼ်ၼိုင်ႈၶႃႈ။ ဢပုမ်ႇဢၼ်ၼိုင်ႈဝႃႈ 16 တူၵ်း 27 ဢွၵ်ႇ 34 ၼိူဝ် 5 တႂ်ႈ ၼႆၶႃႈ။ ဢပုမ်ႇမၼ်း 16 တူၵ်း 27 ဢွၵ်ႇ 34 ၼိူဝ် 5 တႂ်ႈ ၼႆၶႃႈ။ ဢပုမ်ႇမၼ်း မီးၵူၼ်းၵေႃႉၼိုင်ႈလႄႈ တႆးၵေႃႉၼိုင်ႈ တႆးၵေႃႉ ၵေႃႈပဵၼ်ၵူၼ်းသလၢတ်ႇမိူၼ်ၵၼ် ပဵၼ်ၵူၼ်းမီးတၢင်းႁူႉမိူၼ်ၵၼ် ပဵၼ်သလၢတ်ႇမိူၼ်ၵၼ် ႁဵတ်းၵေႃႉၵၼ်။ ၵူၺ်းၵႃႈ တႃႇၵေႃႉၼိုင်ႈၼၼ်ႉ မၼ်းဢမ်ႇတူၺ်းပေႇတူၺ်းၵျၢမ်း မၼ်းဢမ်ႇၼပ်ႉဢမ်ႇသွၼ်ႇ မၼ်းပဵၼ်သလၢတ်ႇ။ သလၢတ်ႇၼႆႉမီးမဵဝ်းၼိုင်ႈ။ တႃႇမဵဝ်းၼိုင်ႈၼၼ်ႉ သလၢတ်ႇၶဝ်ဝႃႈ ဝၼ်း ၼႃႇ ဢမ်ႇပေႉလိူၼ်ၼႆဝႃႈ လိူၼ်ဢမ်ႇပေႉပီ ပီၵေႃႈဢမ်ႇပေႉယၢမ်း ယၢမ်းၵေႃႈဢမ်ႇပေႉဢၶႃႇ ဢၶႃႇၵေႃႈဢမ်ႇပေႉမင်ႇၵလႃႇ ၼႆၶႃႈ။ တၢင်ႇယၢမ်ႈယိၼ်းၶႃႈ။ ပဵၼ်မုၼ်ၸဝ်ႈလူင်ၶႃႈၼႆႉ ဢၼ်သွၼ်ၶႃႈၼႆႉ မုၼ်ၸဝ်ႈလူင်ဝႃႈၼၼ်ၶႃႈ။ တႆးၵေႃႉၼႆႉ ၵွပ်ႈပိူဝ်ႈဝႃႈ မၼ်းယုမ်ႇဝႃႈ မင်ႇၵလႃႇ ၵျႃႉလိူဝ်ပိူၼ်ႈ မင်ႇၵလႃႇၼႆႉ ၵျႃႉလိူဝ်ပိူၼ်ႈယဝ်ႉ။ ပေႃးလၢတ်ႈလီ လၢတ်ႈၵႂၢမ်းလီ ပဵၼ်မင်ႇၵလႃႇၶႃႈ။ မိူၼ်ၼင်ႇမိူဝ်ႈၼႆႉၼႆႉ ပေႃးလိူၼ်မႂ်ႇၶမ်ႈၼႆႉ ႁႂ်ႈလၢတ်ႈၵႂၢမ်းလီလီၶႃႈ။ ပေႃးလၢတ်ႈၵႂၢမ်းလီၵေႃႈ ၼႂ်းၼိုင်ႈလိူၼ်ၼၼ်ႉ တေလႆႈလွင်ႈလီတင်းလိူၼ်ၶႃႈ။ ပေႃးလုၵ်ႉမႃးၵေႃႈ ယုမ်ႉၵမ်းလဵဝ်ၵေႃႈ တေလႆႈယုမ်ႉတင်းလိူၼ်ၶႃႈ။ ပေႃးလုၵ်ႉမႃးဝႆႉၸႂ်ၵျေႃႇၵေႃႈ တေလႆႈၵျေႃႇတင်းလိူၼ်ၶႃႈ။ ပေႃးလုၵ်ႉမႃးႁႂ်ႈလႆႈငိုၼ်းၼႆၵေႃႈ လႆႈငိုၼ်းတင်းလိူၼ်ၶႃႈ ၼႃႇ။ ၼႆႉပဵၼ်မင်ႇၵလႃႇလီၶႃႈ။ သင်ဝႃႈ မႂ်ႇၶမ်ႈၼိုင်ႈ လုၵ်ႉမႃးယဝ်ႉ ၽိတ်းၵၼ်မေႃးၵၼ် ပေႃးၼႆၵေႃႈ တေလႆႈၽိတ်းၵၼ်မေႃးၵၼ်တင်းလိူၼ်ၶႃႈ။ သင်ဝႃႈတိုၼ်ႇမႃးယဝ်ႉ လုၵ်ႉမႃးလႃႇလုၵ်ႈဢွၼ်ႇ တႃႇၵႂႃႇႁူင်းႁဵၼ်း လုၵ်ႉမႃးပွင်ႉမႃးထႃႉ ပေႃးၼႆၵေႃႈ ၼႂ်းၶၢဝ်းတၢင်းၼိုင်ႈလိူၼ်ၼၼ်ႉ ၶဝ်တေလႆႈပွင်ႉလႆႈထႃႉယူႇၸိူင်ႉၼၼ်တင်းလိူၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထုင်းၸၢမ်ႇႁဝ်းၶႃႈတႄႉ ပေႃးလိူၼ်မႂ်ႇၶမ်ႈၼိုင်ႈတႄႉ လူဝ်ႇလႆႈသတိတႄႇမိူဝ်ႈဝႃးၶႃႈဢေႃႈ။ မိူဝ်ႈဝႃးၼႆႉ ႁဝ်းၶႃႈႁူႉဝႃႈ မိူဝ်ႈၽုၵ်ႈၼႆႉ ပဵၼ်လိူၼ်မႂ်ႇၶမ်ႈၼိုင်ႈယဝ်ႉၼႆ ႁဝ်းၶႃႈလူဝ်ႇႁၢင်ႈႁႅၼ်းဝႆႉ ၼမ်ႉမၢၵ်ႇၶွၼ်ႁေ ႁဝ်းၶႃႈလၢတ်ႈဝႆႉၵူၼ်းၼႂ်းႁိူၼ်းဝႃႈ မိူဝ်ႈၽုၵ်ႈၼႆႉ လိူၼ်မႂ်ႇၶမ်ႈၼိုင်ႈ ယႃႇပေၽိတ်းၵၼ်ၼႃႈ၊ ယႃႇပေလႃႇၵၼ်ၼႃႈ၊ ယႃႇပေထႃႉၵၼ်ၼႃႈ၊ ပေႃးမီးသင်ၵေႃႈ ယိူၼ်ႉဝႆႉၵွၼ်ႇၼႃႈ၊ လၢတ်ႈဝႆႉၵွၼ်ႇ။ ၵွပ်ႈပိူဝ်ႈဝႃႈ ၵူဝ်မၼ်းပဵၼ်၊ သင်ဝႃႈမၼ်းပဵၼ်ၵႂႃႇၼႆၵေႃႈ မၼ်းတေလႆႈပဵၼ်တင်းလိူၼ်ၶႃႈဢေႃႈ ၼႃႈ။ ယဝ်ႉၵေႃႈ သိုပ်ႇမႃး ဢပုမ်ႇဢၼ်တႆးၵေႃႉသွင်ၵေႃႉဝႃႈ ၵေႃႉၼႆႉၵေႃႈ ၵႂႃႇၵူႈဝၼ်း ၵူႈဝၼ်းၶႃႈဝႃႈ။ မၼ်းၵႂႃႇတီႈၵႂႃႇႁဵတ်းၵၢၼ်မၼ်းၵေႃႈ သူၼ်မၼ်းမီးတင်းၼမ် မၼ်းၵေႃႈၵႂႃႇၵူႈဝၼ်း ၵူႈဝၼ်းဢႃႈ၊ ၵႂႃႇႁဵတ်းသူၼ်မၼ်းၵူႈဝၼ်း ၵူႈဝၼ်း။ ၵမ်းၼႆႉ တႆးၵေႃႉသမ်ႉဝႃႈ မႂ်းၵႂႃႇၵီႇလူင်ၵႃႇဢၢႆႈၼႆႉ မိူဝ်ႈၼႆႉမၼ်းၵႂႃႇဢမ်ႇလႆႈ ၼႆဝႃႈ။ မိူဝ်ႈၼႆႉမၼ်းၵႂႃႇဢမ်ႇလႆႈ ဝႃႈႁိုဝ်လႃႇ ၵႂႃႇဢမ်ႇလႆႈ။ မႂ်းဢမ်ႇတူၺ်းလိၵ်ႈတူၺ်းလၢႆးႁႃႉ။ ၵဝ်ဢမ်ႇတူၺ်းႁိုင်ၼႃႇဝႃႈ ၵဝ်ဢမ်ႇတူၺ်းႁေမဵဝ်း။ တင်ႈတႄႇၵႂႃႇၸူးမုၼ်ၸဝ်ႈမႃးဝႃႈ မင်ႇၵလႃႇၼႆႉလီလိူဝ်ပိူၼ်ႈ။ ၶႃႈၵေႃႈ ပေႃးၶႃႈဢွၵ်ႇႁိူၼ်းၵဝ်ဝႃႈ ၶႃႈၵေႃႈလၢတ်ႈတင်းမေးၶႃႈ မႃးလႆႈယၢမ်းလီယဝ်ႉဝႃႈ မႃးႁဝ်းၵႂႃႇ မိူဝ်ႈၼႆႉ တေႃႈလဵဝ်ၼႆႉပဵၼ်ယၢမ်းလီယဝ်ႉၶႃႈ မႃးႁဝ်းၵႂႃႇသူ ဝႃႈၸိူင်ႉၼႆ။ ႁွင်ႉဢဝ်မေးၵႂႃႇႁဵတ်းသူၼ်ၵူႈဝၼ်းၵူႈဝၼ်းၼႃႇ မၼ်းၵႂႃႇၵူႈဝၼ်းၵူႈဝၼ်း မၼ်းၵေႃႈဢမ်ႇပဵၼ်သင်။ ၵမ်းၼႆႉ တႆးၵေႃႉသမ်ႉ ဢၼ်တီႈတူၺ်းယူႇတႃႇသေႇၵေႃႈ သမ်ႉၵႂႃႇဝႃႈ သမ်ႉၵႂႃႇ ပေႃးဢွၵ်ႇႁိူၼ်း ဢွၵ်ႇဝၢၼ်ႈၵႂႃႇၸႂ်ႈ မၼ်းတၵ်ႉသဵင်လူးၼေႃႈ။ မၼ်းမိူဝ်ႈၼႂ်းၸႂ်မၼ်းဢိူဝ်ႈ မၼ်းပဵၼ်ၵူၼ်းၸႂ်ၵူတ်ႉၼႆၶႃႈ ၵူၼ်းၸႂ်ၵူတ်ႉ မၼ်းပဵၼ်ၵူၼ်းၸႂ်ၵူတ်ႉ။ တူဝ်ပိူၼ်ႈယင်းၵႂႃႇ ႁဝ်းၵေႃႈၵႂႃႇၵႃႈၼႆၶႃႈ၊ တူဝ်ပိူၼ်ႈယင်းႁဵတ်း ႁဝ်းၵေႃႈႁဵတ်းၵႃႈ၊ တူဝ်ပိူၼ်ႈၵႂႃႇ ယင်းပဵၼ်သင် ႁဝ်းၵႂႃႇၵႃႈၼႆၶႃႈ။ ၵူၼ်းတီႈၵမ်ႈၽွင်ႈလႆႈၶဝ်ၸႂ်ၵူတ်ႉၼႃႇ၊ တူဝ်ၶဝ်တႄႉ တၢင်းၼွၵ်ႈတႄႉၶႅမ်ႉ တၢင်းၼႂ်းၸႂ်ၵူတ်ႉၼႃႇ။ မၼ်းၵေႃႈၵႂႃႇဝႃႈ ပေႃးၵႂႃႇၼႆၵေႃႈ ႁၼ်ၽီလူင်ၵမ်းလဵဝ်။ ၽီလူင်ဝႃႈ ဢူၺ်း မိူဝ်ႈၼႆႉမႂ်းမႃးၼႆႉ ၵဝ်တေၵိၼ်မႂ်းမိူဝ်ႈၼႆႉ။ မၼ်းဝႃႈ ႁႃး ၽီၸႂ်ၵူတ်ႉလူင် တူဝ်တႃႇပိူၼ်ႈၵႂႃႇၵူႈဝၼ်းၵူႈဝၼ်း ပိူၼ်ႈ သူယင်းၵိၼ်၊ ႁဝ်းၼႆႉမႃးဝၼ်းလဵဝ် သူတေၵိၼ်ႁဝ်း၊ ႁဝ်းဢမ်ႇၽွမ်ႉ ႁဝ်းဢမ်ႇယွမ်း ဝႃႈၸိူင်ႉၼႆ။ ၵိၼ်လႆႈ ႁဝ်းဢမ်ႇယွမ်း ႁဝ်းဢမ်ႇပၼ်ဢၶႂၢင်ႉ။ ၵမ်းၼႆႉၵေႃႈဝႃႈ ၽီၵေႃႈဝႃႈ ၵိၼ်ဢိူဝ်ႈ သူၼႆႉ သူပဵၼ်ၵူၼ်းတိုဝ်ႉလူင်၊ ႁဝ်းဝႃႈမၼ်းႁဵတ်းဢမ်ႇလႆႈ သူသမ်ႉဝႃႈႁဵတ်းလႆႈ၊ ႁဝ်းဝႃႈမၼ်းၵႂႃႇဢမ်ႇလႆႈ သူသမ်ႉဝႃႈၵႂႃႇလႆႈ၊ သူပဵၼ်ၵူၼ်းတိုဝ်ႉ ႁဝ်းတေၵိၼ်သူဢိူဝ်ႈ။ ဢဝ် ပေႃးၸိူင်ႉၼၼ် ႁဝ်းတေထၢမ်ၽီၶေႃႈၼိုင်ႈ၊ ၽီတွပ်ႇႁဝ်းမႅၼ်ႈမႅၼ်ႈၼေႃႈ။ ပေႃးတေၵိၼ်ႁဝ်းၵေႃႈ ႁဝ်းလၢတ်ႈတေႃႇသူၵွၼ်ႇ၊ ပၼ်ႁဝ်းလၢတ်ႈယဝ်ႉၵေႃႈၵိၼ်။ ဢိူဝ်ႈ လၢတ်ႈမႃး ၶႂ်ႈလၢတ်ႈသင်ၵေႃႈလၢတ်ႈဢႃႈ၊ ပေႃးလၢတ်ႈယဝ်ႉ ႁဝ်းတေၵိၼ်ဢႃႈ ၼႃႈ။ ၽီၵေႃႈဝႃႈၸိူင်ႉၼၼ်။ ၵမ်းၼႆႉ မၼ်းၵေႃႈထၢမ်ဝႃႈ ဢိူဝ်ႈ ၵူၼ်းၸိူဝ်းၼၼ်ႉလူး ၵႂႃႇၵူႈဝၼ်းၵူႈဝၼ်း ၵူၼ်းၵႂႃႇတၢင်းၼႂ်း ပဵၼ်ၽုင်ပဵၼ်ၽုင်ဢႃႈ၊ သူဢမ်ႇၵိၼ်ၶဝ်လႃႇ။ ဢေႃႈ ၵူၼ်းၸိူဝ်းၼၼ်ႉၼၼ်ႉ ၶဝ်ပဵၼ်ၵူၼ်းယူဝ်းယူဝ်း၊ ၶဝ်ဢမ်ႇတူၺ်းပေႇတၢင်ႇၵႃႇလႃႇ၊ ၶဝ်ဢမ်ႇတူၺ်းလိၵ်ႈတူၺ်းလၢႆး၊ လိၵ်ႈၵေႃႈ ၶဝ်ဢမ်ႇမေႃႁေတူဝ်၊ ၶဝ်ဢမ်ႇႁူႉလိၵ်ႈႁေတူဝ်၊ မိူင်းလႅင်းလပ်းသိင်ႇၵေႃႈ ၶဝ်ႁဵတ်းၵၢၼ်ႁေ ၵိၼ်ႁေၼွၼ်း ၵိၼ်ႁေၼွၼ်း၊ ၶဝ်ဢမ်ႇတူၺ်းလိၵ်ႈတူၺ်းလၢႆး၊ ၶဝ်ဢမ်ႇႁူႉဢၼ်လႂ်ဢၼ်လီ ဢၼ်လႂ်ဢၼ်လီ ဢၼ်လႂ်ဢမ်ႇလီ ဢၼ်လႂ်လူဝ်ႇဝႄႈ ဢၼ်လႂ်ဢမ်ႇလူဝ်ႇဝႄႈ ၶဝ်ဢမ်ႇႁူႉ ၶဝ်ဢမ်ႇမေႃလိၵ်ႈလူင်။ ဢေႃႈ ဝႃႈၸိူင်ႉၼၼ်ႁႃႉ။ မႂ်းၼႆႉသမ်ႉ မႂ်းမေႃလိၵ်ႈၵူႈလူးဢႃႈ၊ မႂ်းမေႃလိၵ်ႈႁေ မႂ်းတိုဝ်ႉၼႃႇ၊ ပိူၼ်ႈလၢတ်ႈမႂ်း မၼ်းဢမ်ႇလီ မၼ်းၵႂႃႇဢမ်ႇလႆႈ၊ မႂ်းသမ်ႉႁဵတ်း မႂ်းသမ်ႉၵႂႃႇလႄႈ မႂ်းထုၵ်ႇလႆႈပဵၼ်ဢႃႇႁႃႇရႁဝ်း မိူဝ်ႈၼႆႉၼႆ။ ဢေႃႈ ပေႃးၼၼ်ၵေႃႈ ၵိၼ်ၵေႃႈၵိၼ်ၶႃႈ ပေႃးၼၼ်ၼႆဝႃႈ။ ၵွပ်ႈပေႃးဝႃႈ ဢၼ်သင်ဝႃႈ ႁဝ်းၶႃႈၶႂ်ႈလၢတ်ႈတႄႉ ပေႃးဝႃႈဢမ်ႇလိူဝ်လႆႈ ပေႃႈမႄႈလိုဝ်း ပေႃႈလဵင်ႉမႄႈလဵင်ႉလိုဝ်းႁဝ်း ႁဝ်းတေလႆႈၶၢႆႉႁွင်ႈ ပေႃးသြႃႇ ဢမ်ႇလိူဝ်လႆႈၶႃႈ ပိူၼ်ႈလိုဝ်းပိူၼ်ႈလမ်းႁဝ်း ႁဝ်းတေလႆႈၵႂႃႇမိူဝ်ႈၼႆႉၼႆ ၼၼ်ႉတႄႉ မၼ်းပဵၼ်ဢမိင်ႉၶႃႈ မၼ်းပဵၼ်သင်ၼႆၶႃႈၼေႃႈ ၶႂ်ႈလၢတ်ႈတႄႉ။ ပေႃးဝႃႈတူၼ်ႈၸႂ်ႁဝ်းႁူႉယူႇလႄႈ ဢမ်ႇၵႂႃႇလႆႈ ဢမ်ႇႁဵတ်းလႆႈၼႆတႄႉ ပေႃးႁဝ်းႁူႉတႄႉ ယႃႇပေႁဵတ်းၶႃႈၼေႃႈ။ ၵူဝ်လႆႈပဵၼ်ၼင်ႇ မိူၼ်ၼင်ႇဢပုမ်ႇၼၼ်ႉၼႃႇၼေႃႈ။ မိူဝ်ႈၼႆႉပဵၼ်လိူၼ်လတ်းတၢမ်ႇ ၵူၼ်းဢၼ်ၵိူတ်ႇဝၼ်းဢင်းၵၢၼ်းလႄႈဝၼ်းပုတ်ႉၶႃႈၼေႃႈ။ သင်ဝႃႈပေႃႈမႄႈပီႈၼွင်ႉၶဝ် မီးလွင်ႈလူဝ်ႇ ဢဝ်ၽူဝ်မႂ်ႇ ဢဝ်မေးမႂ်ႇ ဢမ်ႇၼၼ်ၵေႃႈ ၵႂႃႇတၢင်းၶၢဝ်းယၢဝ်း ၵႂႃႇၼွၼ်းၶိုၼ်းၼွၼ်းဝၼ်း ၵႂႃႇၼွၼ်းၶိုၼ်းၼွၼ်းဝၼ်း ပၼ်ၼႆၵေႃႈ ႁႂ်ႈယိူၼ်ႉႁႂ်ႈၶႃႈၼႃႈ။ ၵႂႃႇၼွၼ်းၶိုၼ်းၼွၼ်းဝၼ်း ၵႂႃႇၵႆပႆယၢဝ်းၵေႃႈ ႁႂ်ႈလႆႈဝႆႉသတိၵၼ်ၶႃႈ။ ပေႃးဝႃႈလႆႈၵႂႃႇတၢင်းၼႆၵေႃႈ ဝႆႉသတိလွင်ႈၶူဝ်းလဵင်းႁၢႆၶႃႈ။ သင်ဝႃႈလႆႈယူႇသဝ်းၸွမ်းၵၼ် ပဵၼ်ၵေႃႉႁၵ်ႉၵၼ် ပဵၼ်ၸူႉၵၼ် ပဵၼ်ၽူဝ်ပဵၼ်မေးၵၼ် ယူႇၸွမ်းၵၼ် ယူႇႁိမ်းၵၼ် ႁဵတ်းၵၢၼ်ယူႇၸမ်ၵၼ် ၸိူဝ်းၼၼ်ႉၵေႃႈ ႁႂ်ႈလႆႈဝႆႉသတိသူပ်းၵႂၢမ်းၶႃႈ။ လွင်ႈလၢတ်ႈလွင်ႈၸႃ လွင်ႈၵပ်းသိုပ်ႇၵၼ်ၵေႃႈ တေလၢတ်ႈသင်ၵေႃႈ ႁႂ်ႈသတိၼႃႇ ႁႂ်ႈမီးသတိ။ ပေႃးမီးတင်းသတိဝီႇရိယ ပေႃးၼႆၵေႃႈ ပွင်ႇဝႃႈ ပေႃႈမႄႈပီႈၼွင်ႉၶဝ် တေဢမ်ႇမီးပၼ်ႁႃသင်ၶႃႈ။ ၵူၼ်းႁဝ်းၶႃႈၼႆႉ ယူႇတီႈလႂ်ၵေႃႈ ႁႂ်ႈမီးသတိ၊ တေႁဵတ်းသင်ၵေႃႈ ႁႂ်ႈမီးသတိ၊ တေလၢတ်ႈသင်ၵေႃႈ ႁႂ်ႈမီးသတိ၊ တေၵႂႃႇတၢင်းလႂ်ၼႆၵေႃႈ ႁႂ်ႈမီးသတိၶႃႈ။ သတိဝီႇရိယၶႃႈ။ လၢတ်ႈလွင်ႈလီ ႁဵတ်းလွင်ႈလီ ဝူၼ်ႉလွင်ႈလီ ၶတ်းၸႂ်လွင်ႈပၢႆးယူႇလီၸဝ်ႈၵဝ်ႇ။ ၵွပ်ႈပိူဝ်ႈဝႃႈ ႁဝ်းမႃးဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ ၵေႃႉယႂ်ႇမႃးယဝ်ႉ ၽၢတ်ႇပေႃႈၽၢတ်ႇမႄႈမႃးယဝ်ႉ ႁဝ်းလူဝ်ႇလွင်ႈတူၺ်းၶိုၼ်းတူဝ်ၵဝ်ႇႁဝ်း လွင်ႈၵိၼ် ၵိၼ်ဢၼ်လီမၼ်း လွင်ႈယူႇသဝ်း ႁႂ်ႈယူႇသဝ်း ႁႂ်ႈမႅၼ်ႈၸွမ်းပၵ်းပိူင်ဝၢၼ်ႈမိူင်းပိူၼ်ႈ ပၵ်းပိူင်ဝၢၼ်ႈမိူင်းပိူၼ်ႈ ဢၼ်ပိူၼ်ႈႁၢမ်ႈ ႁဝ်းၵေႃႈယႃႇပေႁဵတ်း။ ႁဝ်းလူဝ်ႇမေႃယူႇမေႃၵိၼ်ၸွမ်းပၵ်းပိူင်ဝၢၼ်ႈမိူင်းပိူၼ်ႈ လူဝ်ႇမေႃၵႂႃႇမေႃပႆ ၼင်ႇႁိုဝ်တေလွတ်ႈၽေး ၶၢဝ်းယၢမ်း ၵၢင်ၶမ်ႈၵၢင်ၶိုၼ်း လိုၵ်ႉလိုၵ်ႉလိုၼ်းလိုၼ်း ၵေႃႈယႃႇပေလႃႈလီၵႂႃႇ။ ပေႃးၵႂႃႇတၢင်းလႂ်ၵေႃႈ ယႃႇပေၵႂႃႇၵေႃႉလဵဝ်၊ ယူႇတီႈလႂ်ၵေႃႈ ႁႂ်ႈဝႆႉသတိ၊ ဢမ်ႇတၢၼ်ႇလၢတ်ႈၵေႃႈ ယႃႇပေလၢတ်ႈ၊ ပေႃးဢမ်ႇမီးၽွၼ်းလီၵေႃႈ ယႃႇပေလၢတ်ႈ၊ ပေႃးဢမ်ႇမီးၽွၼ်းလီၵေႃႈ ယႃႇပေႁဵတ်း။ ႁဝ်းၶႃႈ ယၢမ်ႈလႆႈယိၼ်းၵူၼ်းထဝ်ႈသွၼ်ဝႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၼႆၶႃႈ။ ယႃႇပေဝႆႉၸႂ်သဵၼ်ႈတၢင်းၶႃႈ။ သဵၼ်ႈတၢင်းဢၼ်ႁဝ်းၶႃႈၵႂႃႇၼႆႉ ႁဝ်းၶႃႈပႆၵႂႃႇ ၵူဝ်တူၼ်ႈမႆႉလူမ်ႉသႂ်ႇႁႃႉ၊ ၵူဝ်ၽေး သၽႃႇဝၼႂ်းထိူၼ်ႇမီးမႃးႁႃႉ၊ လိၼ်ပျူဝ်ႇႁႃႉ၊ တူဝ်သတ်းမႃးယႃႉ မႃးႁဵတ်းပဵၼ်ၽေးၶဵၼ်ၵူၼ်းႁဝ်းႁႃႉ ၸိူဝ်းၼႆႉ ၽေးၸွမ်းဢၼ်ၵႂႃႇတႃႈၵႂႃႇတၢင်း။ ပေႃးဝႃႈၶီႇလူတ်ႉၶီႇၵႃးၼႆၵေႃႈ ပေႃးတေၶိုၼ်ႈၵႃးၵေႃႈ တိုင်ႇၵုင်ႇၽြႃး ယွၼ်းပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ပိုင်ႈၵုင်ႇပေႃႈၵုင်ႇမႄႈ ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈၶႃႈ ၸွမ်းၵုမ်းၶွင်းၶႃႈ တေၵႂႃႇတၢင်းၼႆႉမႃးတၢင်းၼႆႉၶႃႈ ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်းသေၵမ်းၶႃႈ ဝႃႈၸိူင်ႉၼႆၼႃႇ။ ဝႃႈၸိူင်ႉၼၼ်ႁေ ၸင်ႇၵွႆႈၵႂႃႇၼႃႇ။ ပေႃးတေႁဵတ်းၵေႃႉၵူၼ်းၼႆၵေႃႈ ပေႃးဢမ်ႇမီးၽွၼ်းလီၵေႃႈ ယႃႇပေႁဵတ်းၵေႃႉ။ ႁဝ်းတေလၢတ်ႈၵႂၢမ်းသင်ၵေႃႈယဝ်ႉ ႁႂ်ႈဝႆႉသတိ ၵွပ်ႈပိူဝ်ႈဝႃႈ ၵူၼ်းၵေႃႉၼၼ်ႉ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ။ ၼမ်ႉသၢမ်ႁူး ပိၵ်ႉလႆႈၼႆၶႃႈဝႃႈ၊ ၼမ်ႉသၢမ်ႁူးၼႆႉ ပိၵ်ႉလႆႈယူႇ၊ ၵူၼ်းသၢမ်သူပ်းၼႆႉ ပိၵ်ႉဢမ်ႇလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ယႃႇပေလႃႈလီႈလၢတ်ႈၼႃႇ၊ မဵဝ်းသင်ၵေႃႈယဝ်ႉ ယႃႇပေလၢတ်ႈမူတ်းၶႃႈၼေႃႈ။ မႃးၶႃႈ။ ဢေႃႈၶႃႈ။ မီး ပႆႇမီး။ ဢေႃႈၶႃႈ။ ၵဵပ်းဝႆႉလႄႈ ၵဵပ်းတၢၵ်ႇႁႅင်ႈဝႆႉလႄႈ ၽိူဝ်ႇမီးၵေႃႈ တေလႆႈထူဝ်းႁႃၵၼ်။ ဢေႃႈၶႃႈ ၵဵပ်းဝႆႉၵၼ်ၼႃႇ။ ဢေႃႈၶႃႈ ၵေႃႈပဵၼ်ၶွင်လီယူႇၶႃႈ။ ၶႃႈတေထၢမ်တူၺ်း ပေႃႈမႄႈပီႈၼွင်ႉၶဝ်ၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ၵမ်းမႃးႁူပ်ႉၵၼ်ၼေႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ လိူၼ်လၢတ်ႈတၢမ်ႇၼႆႉၵေႃႈ လွင်ႈသိုဝ်ႉၶမ်းၶႃႈၼေႃႈ။ ပေႃႈမႄႈပီႈၼွင်ႉတႆးႁဝ်း ၵျိူၵ်ႈသိုဝ်ႉၶမ်း။ ႁဝ်းၵႂႃႇတီႈမိူင်းထႆးၼႆႉ ႁဝ်းၵႂႃႇႁၼ်လၢၼ်ႉၶမ်းတီႈလႂ်ၼႆႉ တႅမ်ႈလိၵ်ႈတႆးဝႆႉ ၵူႈလၢၼ်ႉ ၵူႈလၢၼ်ႉ။ ႁဝ်းထၢမ်ၸဝ်ႈလၢၼ်ႉၶမ်းဝႃႈ လွင်ႈၵူၼ်းမႃးသိုဝ်ႉၶမ်းၼႆႉ ၽႂ်လႂ်သိုဝ်ႉၼမ်လိူဝ်ပိူၼ်ႈ။ မၼ်းဝႃႈ ပေႃးတီႈၽၢၵ်ႇၼိူဝ်ၼႆႉတႄႉ ပီႈၼွင်ႉတႆးၼႆႉ သိုဝ်ႉၼမ်လိူဝ်ပိူၼ်ႈ။ ပီႈၼွင်ႉတႆးသိုဝ်ႉၵူႈလိူၼ် ၵူႈလိူၼ်ၶႃႈ။ ၶဝ်လႆႈငိုၼ်းၼေႃႈၵေႃႈ ၶဝ်မႃးသိုဝ်ႉၶမ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတႅမ်ႈလိၵ်ႈတႆးဝႆႉ လၢၼ်ႉၶမ်းၼႆႉ ႁႂ်ႈၶဝ်ဢၢၼ်ႇဝႃႈ သိုဝ်ႉလၢၼ်ႉလႂ်ၼႆ ႁႂ်ႈၶဝ်ဢၢၼ်ႇလႆႈၸိုဝ်ႈၼႆတႄႉ ႁဝ်းၶႃႈတႅမ်ႈလိၵ်ႈတႆးဝႆႉၼႆၶႃႈၼေႃႈ။ ႁဝ်းၶႃႈတႅမ်ႈလိၵ်ႈတႆးဝႆႉ။ မႂ်ႇသုင်ၶႃႈ ပီႈထုၼ်းၶႃႈ၊ မႂ်ႇသုင်ၶႃႈ ပီႈထုၼ်းၼေႃႈၶႃႈ။ ၵၼ်ႇတေႃး ပီႈထုၼ်းႁဝ်းၼႃႇ ၶႃႈၵေႃႈ ဢမ်ႇတၼ်းလႆႈထူဝ်းႁႃ။ ပီႈထုၼ်းၼႆႉ မီးၶွင်လီၶႃႈၼေႃႈ၊ မီးၶွင်လီ မီးမႆႉၽႃႉၽႃႇၶႃႈ။ မႆႉၽႃႉၽႃႇၼႆႉၼႃႇ ပေႃႈမႄႈပီႈၼွင်ႉၶဝ် မႆႉၽႃႉၽႃႇၼႆႉ ပေႃးဢဝ်မႃးၶႅၵ်ႇႁဵတ်းႁၢင်ႈၵူၼ်းႁေၵေႃႈ ၵူဝ်းၵႆႇၼႆႉ ၵႃႉၶၢႆလီ လႆႈငိုၼ်းလီ ၵၢၼ်မၢၵ်ႈမီးၶိုၼ်ႈတႄႉတႄႉၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ပိူၼ်ႈ တီႈၼႂ်းမိူင်းထႆး ပိူၼ်ႈႁွင်ႉဝႃႈ ပွတ်းမိူင်းတႆး မိူင်းထႆးၽၢၵ်ႈတႂ်ႈၼႆၶႃႈၼေႃႈ၊ မိူင်းထႆးပွတ်းတၢင်းတႂ်ႈ။ ယဝ်ႉၵေႃႈ တၢင်းမိူင်း ဢၼ်ၼွၵ်ႈမိူင်း မိူင်းဢၼ်ပိူၼ်ႈၼပ်ႉထိုဝ်သႃႇသၼႃႇပုတ်ႉထၼႆႉၼႃႇ မိူၼ်ၼင်ႇမိူင်းၵမ်ႇပေႃးတီးယႃးၼႆၶႃႈ ၵႂၢမ်းတႆးၼႆႉၼႃႇ၊ မိူင်းၵမ်ႇပေႃးတီးယႃး ယဝ်ႉၵေႃႈ မိူင်းထႆးတၢင်းတႂ်ႈၼႆႉ ပေႃးဝႃႈလႆႈမႆႉၽႃႉၽႃႇၼႆႉ ပိူၼ်ႈဢဝ်မႃးၶႅၵ်ႇႁဵတ်းႁၢင်ႈၵူၼ်းၼႆၶႃႈၼႃႇ၊ ႁဵတ်းႁၢင်ႈၵူၼ်း။ ပေႃးႁဵတ်းႁၢင်ႈၵူၼ်းၼေႃႈ ၵေႃႈဢဝ်ဝႆႉၼႂ်းလၢၼ်ႉၵႃႉလၢၼ်ႉၶၢႆၼႆႉ ၵႃႉၶၢႆလီၼႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈထုၼ်းမီးဝႆႉၶႃႈ။ ၶႃႈတေဢမ်ႇပႆႇလႆႈမိူဝ်း ၵေႃႈမီးပီႈၼၢင်းၵေႃႉမိူဝ်းယွၼ်းမႃး ၵၼ်ႇတေႃးၶႃႈၼႃႇ ပီႈထုၼ်းၼႃႇၶႃႈ ဢမ်ႇပႆႇႁူႉဢႃႈ။ ပေႃးထိုင်ပီႈၼၢင်းမိူဝ်းယွၼ်းမႃး မႃး တၢင်ႇၵႆမႃးထိုင်တီႈၶႃႈၶႃႈ ပေႃးဝႃႈ ဢေႃႈ လႆႈမႃးႁႃႉ လႆႈမႃးၶႃႈ ၵေႃႈဢမ်ႇပႆႇလႆႈၶႅၵ်ႇတိူဝ်ႉၼႃႇ လူဝ်ႇလႆႈၶႅၵ်ႇပဵၼ်ႁၢင်ႈၵူၼ်းၵွၼ်ႇၶႃႈၼေႃႈ။ ၵၼ်ႇတေႃးၶႃႈ တီႈဢမ်ႇလႆႈပွင်ႇဢွၼ်တၢင်း ယဝ်ႉၵေႃႈ ၸူမ်းၶႃႈၼႃႇ တီႈပၼ်မႃးၼႃႇ ၸူမ်းၶႃႈ ၶွပ်ႈၸႂ်ၼမ်ၼမ်ၶႃႈၼႃႇ။ မႆႉၽႃႉၽႃႇၼႆႉ ဢဝ်ၶႅၵ်ႇႁဵတ်းႁၢင်ႈၵူၼ်း ႁႂ်ႈဝႆႉၼႂ်းလၢၼ်ႉၵေႃႈ ၵႃႉၶၢႆလီ ႁႃငိုၼ်းၵေႃႈလႆႈလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် သင်ဝႃႈႁူႉၼႆၵေႃႈ ဝၢၼ်ႈလႂ်မိူင်းလႂ်တီႈလႂ်ၵေႃႈ ၽႂ်လႂ်ၵေႃႈယဝ်ႉ ပေႃးႁၼ်မႆႉၽႃႉၽႃႇၼႆၵေႃႈ ၵႂႃႇယွၼ်းဢဝ်မႃး ႁႂ်ႈၵေႃႈမႃးၶႅၵ်ႇႁဵတ်းႁၢင်ႈၵူၼ်း ယဝ်ႉၵေႃႈ ဢဝ်ၵူဝ်းၵႂၢႆႇဝႆႉၶႃႈဢေႃႈ။ တေပဵၼ်ၵူၼ်းမီးငိုၼ်းငၢႆႈ ႁႃငိုၼ်းငၢႆႈၶႃႈ။ မႆႉၽႃႉၽႃႇၼႆႉၵေႃႈ မၼ်းၵေႃႈ လၢၵ်ႇလၢၵ်ႇလၢႆလၢႆၶႃႈၼေႃႈ။ မႆႉတဵမ်ဝၢၼ်ႈတဵမ်မိူင်းၶႃႈ။ ၽႃႉၽႃႇသမ်ႉ ဢမ်ႇလႃႈလီၽႃႇၶႃႈၼေႃႈ။ ပေႃးတူၼ်ႈလႂ်ၽႃႉၽႃႇၼႆၵေႃႈ တူၼ်ႈၼၼ်ႉၼႆႉ ပွင်ႇဝႃႈ မၼ်းမီးႁႄမဵဝ်းႁႄမဵဝ်းၶႃႈၼေႃႈ။ ပဵၼ်ၶူဝ်းသွင်ႇဢၼ်လီၶႃႈ။ ပေႃးလႆႈႁၼ်ၼႆၵေႃႈ ၶႅၵ်ႇႁဵတ်းႁၢင်ႈၵူၼ်းၼႃႇ။ ပေႃးပဵၼ်တႆးၵေႃႈ ၶႅၵ်ႇႁဵတ်းႁၢင်ႈတႆးဝႆႉၼႃႇ။ ၵူၼ်းယိင်းၵေႃႉ ၵူၼ်းၸၢႆးၵေႃႉ ၼင်ႈဝႆႉၼႆၵေႃႈ ပဵၼ်ႁၢင်ႈၵူၼ်းတႆးႁဝ်းၼႆႉၼႃႇ။ ဢဝ်ဝႆႉတီႈလၢၼ်ႉၵေႃႈ ၵႃႉၶၢႆလီ ယဝ်ႉၵေႃႈ ဝႆႉတီႈႁႃငိုၼ်း ဝႆႉတီႈႁဵတ်းပၢႆးမၢၵ်ႈမီး ၸိူဝ်းၼႆႉၵေႃႈ ဢွင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ဢၼ်ႁဝ်းၶႃႈလႆႈလဵပ်ႈႁဵၼ်းမႃး ဢၼ်တီႈပိူၼ်ႈၸႂ်ႉမႃး ပီယၢဝ်းၶၢဝ်းႁိုင် ပဵၼ်ႁဵင်ႁဵင်ပီ ပၢၵ်ႇပၢၵ်ႇပီ ႁဵင်ႁဵင်ပီ ပိူၼ်ႈတႄႉ ပိူၼ်ႈၸႂ်ႉၶႃႈ။ ၵူၺ်းၵႃႈ ၼႂ်းတႆးႁဝ်းၶႃႈၼႆႉ ၶႃႈၵေႃႈ ဢမ်ႇပႆႇႁၼ်မႅၼ်ႈၵႃႈလႂ်။ ၼႂ်းပပ်ႉလိၵ်ႈတႆးႁဝ်းၶႃႈၵေႃႈ ၶႃႈၵေႃႈ ပဵၼ်ၵူၼ်းဢၢၼ်ႇလိၵ်ႈတႆး ၶႃႈပဵၼ်ၵူၼ်းႁဵတ်းၶၢႆလိၵ်ႈတႆး ၶႃႈၵေႃႈ ၶႃႈပႆႇလႆႈဢၢၼ်ႇၺႃးတီႈလႂ် ဢၼ်ဝႃႈ မႆႉၽႃႉၽႃႇၼႆႉ ပဵၼ်လွင်ႈပီႇယႃႉဢၸုၼ်ႇၼႆၶႃႈၼႃႇ။ ၶႃႈၵေႃႈ မႃးႁၼ်တီႈမိူင်းထႆးၼႆႉၶႃႈ။ လႆႈႁၼ်လႆႈႁူႉၵေႃႈ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ တီႈမိူင်းထႆးၼႆႉတႄႉ ၶဝ်ဢဝ် ပေႃးပဵၼ်ၵူၼ်းဢၼ်လႆႈၶႅၵ်ႇႁၢင်ႈၶႅမ်ႉၶႅမ်ႉ လႆႈသၢင်ႈၸႂ်ႁိုင်ႁႅဝ်ၵေႃႈ ၶဝ်သိုဝ်ႉၵၼ်ပဵၼ်လၢႆမိုၼ်ႇ ဢမ်ႇၼၼ်ၵေႃႈ ပဵၼ်သႅၼ် သႅၼ်ပၢႆၼႆၵေႃႈ သိုဝ်ႉၵၼ်ၶႃႈ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈလၢၵ်ႇလၢၵ်ႇလၢႆလၢႆယူႇၶႃႈၼေႃႈ။ ဢၼ်ၼႆႉၵေႃႈ ၼွၵ်ႈသေဝႃႈ မိူဝ်ႈၼႆႉ မႃးလၢတ်ႈလွင်ႈလိူၼ်မႂ်ႇၶမ်ႈၼိုင်ႈ လႄႈ ႁႂ်ႈပေႃႈမႄႈပီႈၼွင်ႉၶဝ် ဢၢပ်ႇၼမ်ႉမၢၵ်ႇၶွၼ် ယဝ်ႉၵေႃႈ ပဵၼ်လိူၼ်လၢတ်ႈတၢမ်ႇ ယဝ်ႉၵေႃႈ ထႅင်ႈလွင်ႈၵေႃႈ မႃးလၢတ်ႈလွင်ႈမႆႉၽႃႉၽႃႇၶႃႈၼေႃႈ။ မီးယူႇသၢမ်မဵဝ်းၶႃႈ ဝၼ်းမိူဝ်ႈၼႆႉ ႁူဝ်ၶေႃႈမီးယူႇသၢမ်မဵဝ်းၶႃႈၼေႃႈ။ ၶေႃႈထီႉၼိုင်ႈ လိူၼ်မႂ်ႇၶမ်ႈၼိုင်ႈၶႃႈ ႁဝ်းၶႃႈမႃးလၢတ်ႈတေႃႇၵၼ်ဝႃႈ ႁႂ်ႈဢၢပ်ႇၼမ်ႉမၢၵ်ႇၶွၼ် မိူဝ်ႈၼႆႉၶႃႈ လိူၼ်မႂ်ႇၶမ်ႈၼိုင်ႈ။ ပေႃးဝႃႈ လိူၼ်လၢတ်ႈတၢမ်ႇၼႆသမ်ႉ ယႃႇပေၵႂႃႇၼွၼ်းၶိုၼ်းၼွၼ်းဝၼ်း ယႃႇပေၵႂႃႇၵႆပႆယၢဝ်း ယႃႇပေမင်ႇၵလႃႇသွင်ႇမႂ်ႇၼႃႇ ယႃႇပေၵူပ်ႉၵူႈ ယႃႇပေတႅင်ႇငၢၼ်းမႂ်ႇၶႃႈၼေႃႈ။ ယႃႇပေ ၵႂၢမ်းတႆးႁဝ်းတေဝႃႈ ၵူပ်ႉၵူႈၵိၼ်ၶႅၵ်ႇၼႆၶႃႈယဝ်ႉ။ ၵူပ်ႉၵူႈသွၼ်ႉမိင်ႈၼႆၶႃႈၼေႃႈ။ ၵူပ်ႉၵူႈသွၼ်ႉမိင်ႈၵၼ်ၼႆၵေႃႈ ပေႃးပဵၼ်လိူၼ်လၢတ်ႈတၢမ်ႇၵေႃႈ ယႃႇပေႁဵတ်းၶႃႈ။ လႄႈၵေႃႈ ၶေႃႈထီႉသၢမ်ၼႆၵေႃႈ ပဵၼ်လွင်ႈမႆႉၽႃႉၽႃႇၶႃႈၼေႃႈ။ သင်ဝႃႈ ၽႂ်လႂ်မီးမႆႉၽႃႉၽႃႇၵေႃႈ ၵႂႃႇၸူးဢၼ်ပိူၼ်ႈမေႃၶႅၵ်ႇၶႅမ်ႉၶႅမ်ႉႁေၵေႃႈ ၵႂႃႇလၢတ်ႈမုၼ်ၸဝ်ႈၶဝ် သၢင်ႈၸႂ်ပၼ်ႁေ တၢင်ႇသိၵ်ႈထီႇႁေ ဢဝ်မႃးၵူဝ်းၵႂၢႆႇဝႆႉၶႃႈ။ ဢၼ်ၼႆႉၵေႃႈ ပဵၼ်ၽၢႆႇလွင်ႈဢၼ်လႆႈငိုၼ်းလီ ၵႃႉၶၢႆလီ ပၢႆးမၢၵ်ႈမီးလီၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈ မိူဝ်ႈၼႆႉၵေႃႈ တေမီးပီႈၼွင်ႉၶဝ်ႈမႃးၶႃႈ။ မိူဝ်ႈၵႆႈၵေႃႈ ၶဝ်ထူဝ်းမႃး တေမႃးသိုဝ်ႉမၢႆၽူင်းၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇ ၶႃႈၶၢႆမၢႆၽူင်းၶႃႈ၊ ၶၢႆမၢႆၽူင်း ၶၢႆဝိူဝ်းထူဝ်းရသပ်းၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈလႆႈမၢႆၽူင်းလီ မၢႆၽူင်းမီးငိုၼ်းမီးၶမ်း မႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ မႅၼ်ႈၸွမ်းဝၼ်းၵိူတ်ႇၸဝ်ႈၵဝ်ႇၼႆၵေႃႈ ပေႃးၽႂ်ၶႂ်ႈလႆႈမၢႆၽူင်းလီလီၼႆၵေႃႈ ၵပ်းသိုပ်ႇမႃး ၵပ်းသိုပ်ႇမႃးလႆႈၶႃႈၼေႃႈ။ ႁဝ်းၶႃႈတေလိူၵ်ႈပၼ်သူၸဝ်ႈ ႁႂ်ႈသူၸဝ်ႈလႆႈၸႂ်ႉမၢႆၽူင်းလီလီ ႁႂ်ႈမီးငိုၼ်းမီးၶမ်းၼမ်ၼမ်ၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈသိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈလႆႈငိုၼ်းလီ ယူႇတီႈလႂ်ၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈမီးမင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈ။ ၵပ်းသိုပ်ႇၶႃႈ တီႈဝိူဝ်းထူဝ်း 0642893996 ၶႃႈ။ 0642893996 ၶႃႈ။ 0642893996 ၶႃႈၼေႃႈ။ ၵပ်းသိုပ်ႇလႆႈမႃး ၵူႈၶိင်ႇၵူႈယၢမ်းၶႃႈ။ ဢၼ်ပိူဝ်းၵဝ်ႇၸိူဝ်းၼၼ်ႉၵေႃႈ ၸႂ်ႉၶႃႈ။ ၵပ်းသိုပ်ႇမႃးလႆႈၵူႈဢၼ် တႄႇဝႃႈ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၶိူင်ႈၼႆႉ မၼ်းဝၢင်ႈတႃႇသေႇၶႃႈ။ ၶိူင်ႈၼႆႉၼႆႉ မၼ်းတေပဝ်ႇဝႆႉတႃႇသေႇ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ထူဝ်းမႃးလႆႈ ၵူႈၶိင်ႇၵူႈယၢမ်းၶႃႈ။ ပေႃးတၢင်ႇၶိူင်ႈၼႆႉၼႆႉ မၢင်ပွၵ်ႈ ၶႃႈၵႆႉဢဝ်မႃးထၢႆႇထွတ်ႈသူတ်း တႄႉ မၼ်းၸၢင်ႈႁပ်ႉၶႃႈၼေႃႈ။ ပေႃးဝႃႈထူဝ်း 0642893996 ၼႆႉ ဢၼ်ၶႃႈၵေႃႈ ဢဝ်ႁဵတ်းသင် ၶႃႈဢဝ်ဝၢင်းဝႆႉၸိူင်ႉၼၼ်ၼႆၶႃႈၼႃႇ။ ပေႃးထူဝ်းၶဝ်ႈမႃးၼႆၵေႃႈ တေလႆႈႁပ်ႉ ၵူႈၶိင်ႇၵူႈယၢမ်းၶႃႈၼေႃႈ၊ ႁပ်ႉလႆႈၵူႈၵေႃႉၵူႈၵူၼ်းၶႃႈ။ ယိၼ်းလီယိၼ်းၸူမ်းၶႃႈ၊ ၶွပ်ႈၸႂ်ၼမ်ၼမ်ၶႃႈ တီႈပေႃႈမႄႈပီႈၼွင်ႉၶဝ် ဢဝ်ၶၢဝ်းယၢမ်းသုၼ်ႇတူဝ် လႄႈၵေႃႈ မႃးၼင်ႈတူၺ်း မႃးၼင်ႈထွမ်ႇၶၢဝ်ႇလၢတ်ႈ ယိၼ်းၸူမ်းၼမ်ၼမ်ၶႃႈ၊ ၶွပ်ႈၸႂ်ၶႃႈ၊ ၵျေးၸူးယႂ်ႇၶႃႈ၊ မႂ်ႇသုင်ၶႃႈ။